ႁႃႉလႄႈ ၶိုၼ်းဢွၼ်တၢင်းသုတ်း တီႈၵဵင်းမႆႇ။ ၼႆႉၵေႃႈ တေပဵၼ်တီႈလိုဝ်ႈ Platinum Airport ႁူင်းသဝ်း Platinum Airport။ ပေႃးလုၵ်ႉတီႈၼႆႈ တူၺ်းၵႂႃႇတီႈၸွမ်းတၢင်းလူင်ၵေႃႈ ၸမ်ၸမ်ၵူၺ်း။ ဢၼ်ၼႆႉၵေႃႈ တေပဵၼ်ၸွမ်းတၢင်းလူင်ယဝ်ႉၶႃႈ။ ပေႃးဝႃႈ ငွၵ်းၵႂႃႇၽၢႆႇတၢင်းၼႆႉၵေႃႈ ပဵၼ် Platinum Airport။ ပေႃးဝႃႈ ၵႂႃႇသိုဝ်ႈသိုဝ်ႈတိုပ်ႉၵေႃႈ ပဵၼ်ႁူင်းၵၢၼ် SCM ယဝ်ႉၶႃႈ။ ၸမ်ၸမ်ၵၼ်ၵူၺ်း။ ဢၸေႇၼႆႉ ၶမ်ႈၼႆႉ တေၼွၼ်းယဝ်ႉ။ ၾၼ်လီၵူႈၵေႃႉၶႃႈ။ လပ်းဝၢၼ်ၶႃႈ။ မိူဝ်ႈၽုၵ်ႈ ၸင်ႇၵွႆႈၺႃးၵၼ်။